လွင်ႈသတ်ႉတပုရုတ်ႉ ၵူၼ်းလီသီႇပိူင်။ လွင်ႈသီႇပိူင်ၸိူဝ်းၼႆႉ မီးယူႇၼႂ်းသတ်ႉတပုရုတ်ႉၵူၼ်းလီၶဝ်။ ၵူၺ်းၵႃႈ လွင်ႈသီႇပိူင်ၸိူဝ်းၼႆႉ ဢမ်ႇမီးယူႇၼႂ်းၽူႈၵူၼ်းတင်းလၢႆ။ လွင်ႈသီႇပိူင်ၼႆႉသမ်ႉ ပဵၼ်ၸိူင်ႉႁိုဝ်။ ၶေႃႈထီႉၼိုင်ႈ သတ်ႉတပုရုတ်ႉၵူၼ်းလီၶဝ်ၼႆႉ မိူဝ်ႈမီးၵူၼ်းသေၵေႃႉၵေႃႉ မႃးထၢမ်ထိုင်လွင်ႈဢမ်ႇလီ ၶွင်ၵူၼ်းတၢင်ႇၵေႃႉတီႈၶဝ်ၼႆ သမ်ႉဝႃႈ ၶဝ်ႁူႉၵေႃႈယဝ်ႉ ဢမ်ႇႁူႉၵေႃႈယဝ်ႉ လွင်ႈဢမ်ႇလီၶွင်ၵူၼ်းတၢင်ႇၵေႃႉၼၼ်ႉ ၶဝ်တေဢမ်ႇဢဝ်မႃးမွၵ်ႇလၢတ်ႈၼႄၽႂ်။ ၶဝ်တေဢမ်ႇဢဝ်လွင်ႈဢမ်ႇလီၶွင်ၵူၼ်းတၢင်ႇၵေႃႉၼၼ်ႉ မႃးလၢတ်ႈၼႄၽႂ်ႁႂ်ႈႁူႉ။ သမ်ႉဝႃႈ မီးၵူၼ်းၸွမ်းထၢမ်ၶဝ်ယူႇၼင်ႇၼၼ်သေတႃႉ ၶဝ်တေႁႃႁဵတ်းၵၢၼ်ၶွင်ၶဝ်သေ ပိူဝ်ႈဝႄႈၵႆလွင်ႈတွပ်ႇၵႂၢမ်းထၢမ်ထိုင်လွင်ႈဢမ်ႇလီၶွင်ၵူၼ်းတၢင်ႇၵေႃႉ။ ၼႆႉပဵၼ်သတ်ႉတပုရုတ်ႉၵူၼ်းလီ ၶေႃႈထီႉၼိုင်ႈ။ ၶေႃႈထီႉသွင် သတ်ႉတပုရုတ်ႉၵူၼ်းလီၶဝ်ၼႆႉ ပေႃးဝႃႈပဵၼ်လွင်ႈလီၶွင်ၵူၼ်းတၢင်ႇၵေႃႉၼႆ သမ်ႉဝႃႈမီးၵူၼ်းမႃးထၢမ်ထိုင်တီႈၶဝ်ၵေႃႈယဝ်ႉ ဢမ်ႇမီးၵူၼ်းထၢမ်ၵေႃႈယဝ်ႉ ပေႃးပဵၼ်လွင်ႈလီၶွင်ၵူၼ်းတၢင်ႇၵေႃႉၼႆ ၶဝ်တေဢဝ်မႃးပိုၼ်ၽႄႈ ဢဝ်မႃးလၢတ်ႈၼႄၵူၼ်းတၢင်ႇၵေႃႉ ႁႂ်ႈလႆႈႁူႉလႆႈငိၼ်း။ ၶဝ်တေဢမ်ႇဢဝ်လွင်ႈလီၶွင်ၵူၼ်းတၢင်ႇၵေႃႉၼၼ်ႉ သိူင်ႇသိမ်းဝႆႉ။ လွင်ႈလီၶွင်ၵူၼ်းတၢင်ႇၵေႃႉၼၼ်ႉ မီးၸိူင်ႉႁိုဝ်ၵေႃႈ ၶဝ်တေထုၵ်ႇဢွၵ်ႇမွၵ်ႇလၢတ်ႈၼႄ ပိုၼ်ၽႄႈ ႁႂ်ႈၵူၼ်းတင်းလၢႆလႆႈႁပ်ႉႁူႉသဵင်ႈသဵင်ႈ။ ၼႆႉပဵၼ်သတ်ႉတပုရုတ်ႉၵူၼ်းလီ ၶေႃႈထီႉသွင်။ ၶေႃႈထီႉသၢမ် သတ်ႉတပုရုတ်ႉၵူၼ်းလီၶဝ်ၼႆႉ သင်ဝႃႈပဵၼ်လွင်ႈဢမ်ႇလီၶွင်တူဝ်ၸဝ်ႈၵဝ်ႇၼႆ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈယဝ်ႉ လွင်ႈဢမ်ႇလီၶွင်တူဝ်ၸဝ်ႈၵဝ်ႇၼၼ်ႉ ၶဝ်တေဢဝ်မႃးမွၵ်ႇလၢတ်ႈၼႄပၼ် ႁႂ်ႈၵူၼ်းတင်းၼမ်တင်းလၢႆလႆႈႁူႉၸွမ်းသဵင်ႈသဵင်ႈ။ ပေႃးဝႃႈပဵၼ်လွင်ႈဢမ်ႇလီၶွင်တူဝ်ၶဝ်ၼၼ်ႉ ၶဝ်တေဢမ်ႇၵဵပ်းသိမ်းဝႆႉ။ လွင်ႈဢမ်ႇလီၶွင်တူဝ်ၶဝ်ၼၼ်ႉ သမ်ႉဝႃႈမီးၵူၼ်းထၢမ်ၵေႃႈယဝ်ႉ ဢမ်ႇမီးၵူၼ်းထၢမ်ၵေႃႈယဝ်ႉ ၶဝ်တေဢမ်ႇသိူင်ႇသိမ်းဝႆႉ။ ၶဝ်တေဢဝ်မွၵ်ႇလၢတ်ႈပိုၼ်ၽႄႈ ႁႂ်ႈၵူၼ်းတင်းလၢႆလႆႈႁပ်ႉႁူႉၸွမ်း တဵမ်တဵမ်ထူၼ်ႈထူၼ်ႈၼင်ႇၼၼ်။ ၼႆႉပဵၼ်သတ်ႉတပုရုတ်ႉၵူၼ်းလီ ၶေႃႈထီႉသၢမ်။ ၶေႃႈထီႉသီႇ သတ်ႉတပုရုတ်ႉၵူၼ်းလီၶဝ်ၼႆႉ သင်ပဵၼ်လွင်ႈလီၶွင်ၶဝ်ၼႆ ၶဝ်တေၵဵပ်းသိမ်းဝႆႉ။ ၶဝ်တေဢမ်ႇဢဝ်လွင်ႈလီၶွင်ၶဝ်ၼၼ်ႉ မႃးထုၵ်ႇဢွၵ်ႇမွၵ်ႇလၢတ်ႈၼႄ ပိုၼ်ၽႄႈပၼ်ၵူၼ်းတင်းလၢႆႁူႉၸွမ်း။ လွင်ႈလီၶွင်ၶဝ်ၼၼ်ႉ မီးၸိူင်ႉႁိုဝ်ၵေႃႈယဝ်ႉ ၶဝ်တေၵဵပ်းသိမ်းဝႆႉ လႄႈတေဢမ်ႇႁႂ်ႈၽႂ်ႁူႉၸွမ်းလွင်ႈလီၶွင်ၶဝ်ၼၼ်ႉ။ ၼႆႉပဵၼ်သတ်ႉတပုရုတ်ႉၵူၼ်းလီ ၶေႃႈထီႉသီႇ။ လွင်ႈသီႇပိူင်ၸိူဝ်းၼႆႉလႄႈ မီးယူႇၼႂ်းသတ်ႉတပုရုတ်ႉၵူၼ်းလီ ၵူၺ်းၵႃႈ ဢမ်ႇမီးယူႇၼႂ်းၽူႈၵူၼ်းတင်းလၢႆ။ သီႇပိူင်ၸိူဝ်းၼႆႉပဵၼ် ၼိုင်ႈ ဢမ်ႇပိုၼ်ၽႄႈလွင်ႈဢမ်ႇလီၶွင်ၵူၼ်းတၢင်ႇၵေႃႉ။ သွင် ပိုၼ်ၽႄႈလွင်ႈလီၶွင်ၵူၼ်းတၢင်ႇၵေႃႉ။ သၢမ် ပိုၼ်ၽႄႈလွင်ႈဢမ်ႇလီၶွင်တူဝ်ၸဝ်ႈၵဝ်ႇ။ သီႇ ဢမ်ႇပိုၼ်ၽႄႈလွင်ႈလီၶွင်တူဝ်ၸဝ်ႈၵဝ်ႇ။ လွင်ႈသီႇပိူင်ၸိူဝ်းၼႆႉလႄႈ မီးယူႇၼႂ်းသတ်ႉတပုရုတ်ႉၵူၼ်းလီ ၵူၺ်းၵႃႈ ဢမ်ႇမီးယူႇၼႂ်းၽူႈၵူၼ်းတင်းလၢႆ။